မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တႄႇဢဝ်ႁူဝ်လိူၼ်မၢတ်ႉၶျ် ပီ 2025 ၼႆႉမႃး ၸုမ်းပွင်ၵၢၼ်လႄႈ မေႃသွၼ်ႁူင်းႁဵၼ်းတႆးဝဵင်းလႆးၶႃႈ ပိုတ်ႇပၢင်သွၼ်ၶၢဝ်းမႆႈ ပွၵ်ႈၵမ်းႁႅၵ်ႈ မီးလုၵ်ႈဢွၼ်ႇသႅၼ်းႁုၼ်ႈမႂ်ႇ မႃးၶိုၼ်ႈႁဵၼ်းႁိမ်းၸမ် 50 ၵေႃႉၼႆၶႃႈ။ ပၢင်သွၼ်ၼႆႉ ပဵၼ်ၶၢဝ်းတၢင်း 2 လိူၼ်ၼၼ်ႉၶႃႈၼႃႇ။ သႅၼ်းလုၵ်ႈႁဵၼ်း ဢၼ်မႃးၶိုၼ်ႈတီႈပၢင်သွၼ်ၶၢဝ်းမႆႈ တီႈႁူင်းႁဵၼ်းတႆးႁဝ်းတႄႉၵေႃႈ မၼ်းတေပဵၼ်သႅၼ်းဢၼ်ယူႇၼႂ်းဝဵင်းၽွင် ဢၼ်ယူႇၵႆဝၢၼ်ႈၽွင်ၼၼ်ႉၶႃႈၼႃႇ။ တေႃႈလႄႈၵၼ်ၼႆႉဢေႃႈ ပၢႆးႁဵၼ်းတီႈႁူင်းႁဵၼ်းႁဝ်း ဢၼ်လႆႈပၵ်းၸႂ်ဝႆႉလႄႈၵေႃႈ မီးယူႇသီႇပၢႆးၼၼ်ႉၶႃႈၼႃႇ။ ပၢႆးဢိင်းၵလဵတ်ႈ ၾေႃးသၵိလ်းၼၼ်ႉၶႃႈၼႃႇ လိၵ်ႈတႆး ၾိင်ႈငႄႈၾိင်ႈထုင်း မိူၼ်ၸိူင်ႉၼင်ႇဝႃႈ ပိုၼ်းဝႃႈ တၢင်းၵႃႈဝႃႈ ၸိူဝ်းၼႆႉ လၢႆးဝႃႈ ၸိူဝ်းၼၼ်ႉၶႃႈၼႃႇ ၵၢၼ်ႁုၼ်ႈမုၼ်းတူဝ်ၵဝ်ႇ ၸိူင်ႉဝႃႈ လုၵ်ႈႁဵၼ်းတီႈႁူင်းႁဵၼ်းႁဝ်း ႁဝ်းတေဢွၼ်ၶဝ်ႁဵတ်းသူၼ်ဝႃႈ ၸိူဝ်းၼႆႉ ပုင်မိုဝ်းၵိၼ်ၸွမ်းမေႃသွၼ်ၶဝ်ဝႃႈ ၸိူဝ်းၼႆႉၼၼ်ႉၶႃႈၼႃႇ။ ႁဝ်းၶဝ်ဢွၼ်ၵၼ်ႁဵတ်းၵၢၼ်ၼၼ်ႉၶႃႈၼႃႇ ဢွၼ်ၵၼ်ႁူမ်ႈသၢင်ႈၼၼ်ႉၶႃႈၼႃႇ။ ဢၼ်လႆႈပိုတ်ႇပၢင်သွၼ်ၶၢဝ်းမႆႈၼႆႉၵေႃႈ ယင်းဢၢၼ်းၼင်ႇႁိုဝ် လုၵ်ႈဢွၼ်ႇသႅၼ်းႁုၼ်ႈမႂ်ႇၶဝ် တေပဵၼ်ၵူၼ်းပႄႉတူဝ် မေႃယူႇၼႂ်းတူင်ႇဝူင်းၵူၼ်းသေ မီးၸႂ်ႁၵ်ႉၸိူဝ်ႉၶိူဝ်းတူဝ်ၵဝ်ႇပႃးၼႆၶႃႈ။ ၽွၼ်းလီၼႆႉၵေႃႈ ၼိုင်ႈတႄႉၵေႃႈ ၶဝ်တေပႄႉတူဝ်ၶဝ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ပၢင်သွၼ်ႁဝ်းၼႆႉ လိူဝ်သေလိၵ်ႈလၢႆးယဝ်ႉ ႁဝ်းသမ်ႉပၵ်းၸႂ်ဝႃႈ ၵၢၼ်ၼႂ်းၽဵင်းၼွၵ်ႈႁဵၼ်းၼႆလႄႈ ႁႂ်ႈၶဝ်မေႃပႄႉတူဝ်ၼၼ်ႉၶႃႈၼႃႇ။ ႁႂ်ႈၶဝ်လႆႈႁူႉၸၵ်းတူဝ်ၵဝ်ႇၸိူင်ႉၼႆၼႆႉဝႃႈ ၶဝ်ပဵၼ်တႆးၼိုင်ႈၵေႃႉ ၶဝ်ပဵၼ်သႅၼ်းႁုၼ်ႈမႂ်ႇၼိုင်ႈၵေႃႉ ၶဝ်တေလႆႈႁၢပ်ႇၵၢၼ်ပုၼ်ႈၽွၼ်းၸိူဝ်ႉၶိူဝ်းၸိူင်ႉႁိုဝ်မိူဝ်းၼႃႈၼၼ်ႉၶႃႈၼႃႇ။ ၵေႃႈႁႂ်ႈၶဝ်ပေႃးလႆႈမေႃယူႇပဵၼ်ၸုမ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵၢပ်ႈပၢၼ်တေႃႈလဵဝ်လႄႈ ၵၢပ်ႈပၢၼ်မိူဝ်းၼႃႈၼႆႉ ပေႃးဝႃႈယူႇၵေႃႉလဵဝ်ၼၼ်ႉ ပဵၼ်ၼၼ်ႉၶႃႈၼႃႇ။ မၼ်းတေပိူင်လၢႆးသွၼ်မၼ်းၼႆႉၶႃႈယဝ်ႉၼေႃႈ။ မၼ်းၸၢင်ႈဝႃႈ ၶၢဝ်းမႆႈလႆႈၵေႃႈ ဢၼ်ၼႆႉလႄႈ သွၼ်တီႈၵျွင်း ႁႂ်ႈမၼ်းၼွၼ်းတီႈႁိူၼ်းၼႆႉ ၼၼ်ႉၼႃႇ တႄႉၵၢၼ်ၼွၼ်းတီႈပုၼ်ႉ ၵၢင်ၶမ်ႈၵေႃႈ တေမီးၵၢၼ်သွၼ် တီႈၼႆႈ တီႈၽူႈပႃး ၸိူင်ႉၼႆဢေႃႈ။ ၵမ်ႈၼမ်ၼႆႉ လုၵ်ႈဢွၼ်ႇၼႆႉ ပေႃးယူႇႁိူၼ်းၼႆႉ ၶဝ်လဵၼ်ႈၽူၼ်းႁေ ယဝ်ႉၵေႃႈ ၶဝ်ဢမ်ႇပေႃးပႄႉတူဝ် ပေႃးဝႃႈၵႂႃႇယူႇတီႈပုၼ်ႉၼႆတႄႉၵေႃႈ ၶဝ်ၵေႃႈၵဵဝ်ႇၸွမ်းၼႃႈၵၢၼ်ၶဝ်ၵႂႃႇ ၶဝ်ၵေႃႈလိုမ်းၽူၼ်း လိုမ်းၵဵမ်းၶဝ်ပႃးၼၼ်ႉၼႃႇ။ ယၢမ်းလဵဝ် လႆႈပိုတ်ႇၽုၺ်ႇဝႆႉ ပၢင်သွၼ်ၶၢဝ်းမႆႈၵူၺ်း၊ ယင်းဢၼ်တႄႉ ၶႂ်ႈပိုတ်ႇပႃး ႁူင်းႁဵၼ်းသွၼ်ၶၢဝ်းယၢဝ်း။ ၵူၺ်းၵႃႈ တႃႇတေပိုတ်ႇၽုၺ်ႇလႆႈႁူင်းႁဵၼ်းၼၼ်ႉၵေႃႈ တိုၵ်ႉလူဝ်ႇသၢင်ႈႁွင်ႈႁဵၼ်း၊ လူဝ်ႇၶပ်းၶိုင်ၾႆးၾႃႉ ပႃးၸဵမ်ယွင်ၼမ်ႉ ၸိူဝ်းၼႆႉထႅင်ႈတင်းၼမ်ၼႆၶႃႈဢေႃႈ။ ဢၼ်တေဢဝ်ၾႆးၾႃႉႁႂ်ႈထိုင်ၼႆႉ ဝူၼ်ႉၸိူင်ႉၼၼ်ၼႆႉၵေႃႈ ၼင်ႇၼၼ်ၵေႃႈ ပဵၼ်မီး ယဝ်ႉၵေႃႈ ႁၼ်တိုၵ်ႉႁဵတ်းသိုၵ်းသၢင်ႈထႅင်ႈ တိုၵ်ႉတေႁဵတ်းထႅင်ႈတီႈႁွင်ႈႁဵၼ်းၼႆႉၵေႃႈ ပဵၼ်မူႇလဵၵ်ႉႁႂ်ႈၵေႃႈ တေၵၢင်ႈၽၵ်းပိူၼ်ႈထႅင်ႈၵေႃႈ ဢၼ်လႂ်ၵေႃႈ မၼ်းတိုၵ်ႉၶႂ်ႈပဵၼ်ယႂ်ႇၼႆၵေႃႈ မၼ်းပႆႇၸႂ်ႈဢၼ်တၢႆဢၼ်ပႅတ်ႈၶႃႈၼႃႇ။ ၵေႃႈတေပႆႇႁဵတ်းလႆႈၶႅမ်ႉၶႅမ်ႉၼႃႇ ႁႂ်ႈယူႇၵႂႃႇလႆႈၸႂ်ႉလႆႈၵႂႃႇၸိူင်ႉၼၼ်ၼေႃႈ။ ၶႃႈ တေတွင်ႈၸွႆႈထႅမ်ၵႂႃႇလၢႆတီႈယူႇၶႃႈ။ ဢေႃႈၶႃႈ။ ႁူင်းႁဵၼ်းတႆးဝဵင်းလႆးၶႃႈၼႆႉ မီးဝႆႉတီႈပွၵ်ႉ 4 သေ ၵူၼ်းမိူင်းပိုၼ်ႉတီႈ ဢွၼ်ၶတ်းၸႂ်တႄႇႁဵတ်းသၢင်ႈမႃး မိူဝ်ႈပီ 2018။ တႃႇတေသၢင်ႈႁူင်းႁဵၼ်းၼႆႉ လႆႈထူပ်းလွင်ႈၶဵင်ႇတႃႉ ၽွင်းတၢင်းပဵၼ်ၶူဝ်ႇဝိတ်ႉ 19 လႄႈ လွင်ႈသိုၵ်းမၢၼ်ႈယိုတ်းမိူင်းၸိူဝ်းၼႆႉသေ ၵၢၼ်ၶိုပ်ႈၼႃႈႁူင်းႁဵၼ်းၵေႃႈ မီးလွင်ႈၸိူင်ႉၵၢတ်ႈမႃးတင်းၼမ်။ ယွၼ်ႉၼၼ်လႄႈ ၸင်ႇႁႃလႆႈပိုတ်ႇႁူင်းႁဵၼ်းၶၢဝ်းမႆႈၵူၺ်းၼႆၶႃႈ။ ပၢင်သွၼ်ၶၢဝ်းမႆႈ တီႈဝဵင်းလႆးၶႃႈၼႆႉ ၼွၵ်ႈလိူဝ်ႁူင်းႁဵၼ်းတႆးယဝ်ႉ ၸွမ်းဝတ်ႉၵျွင်းမုၼ်ၸဝ်ႈၸိူဝ်းၼႆႉၵေႃႈ သင်ႇၶႃႇၸဝ်ႈလႄႈ ၸုမ်းပွင်ၵၢၼ်ၽိင်ႈငႄႈပုတ်ႉထ ႁၢင်ႈႁႅၼ်းဝႆႉ တႃႇပိုတ်ႇပၢင်သွၼ်ထႅင်ႈလၢႆတီႈမိူၼ်ၵၼ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။